ဢေႃႈၶႃႈ ယဝ်ႉၵေႃႈ သမ်ႉထႅင်ႈၵေႃႉၼိုင်ႈၶႃႈၼေႃႈ ထၢမ်မႃးဝႃႈ ၶွႆၼႆႉ ၵႂၢမ်းမၢၼ်ႈဝႃႈၸိူင်ႉႁိုဝ်ၶႃႈ ၼႆၶႃႈၼေႃႈ။ ၶွႆၼႆႉတႄႉ ၵႂၢမ်းမၢၼ်ႈၶဝ်တေဝႃႈ အားကျတယ် ၼႆၵူၺ်းၶႃႈၼႃႇၼေႃႈ။ အားကျတယ်။ ပေႃးဝႃႈပဵၼ်ၽၢႆႇတၢင်းလီၼႆ ႁဝ်းၶႃႈတေဝႃႈ အားကျတယ်။ ပေႃးဝႃႈပဵၼ်ၽၢႆႇတၢင်းဢမ်ႇလီၼႆ သမ်ႉတေဝႃႈ မနာလိုတယ် ၼႆၶႃႈၼေႃႈ။ အားကျတယ်၊ မနာလိုတယ်။ ယဝ်ႉၵေႃႈ သမ်ႉထႅင်ႈပီႈၼွင်ႉ ၵေႃႉလီတႆးၵေႃႉၼိုင်ႈၶႃႈၼေႃႈ ထၢမ်မႃး ဢၼ်ဝႃႈ ကျားကုတ်ကျားခဲအားနဲ့တို့အစွမ်းပကားကို ဢၼ်ဝႃႈၼၼ်ႉ ပွင်ႇသင်ဢေႃႈ ၸွႆႈတွပ်ႇပၼ်ၽွင်ႈၶႃႈ ၼႆၶႃႈၼေႃႈ။ ကျားကုတ်ကျားခဲအား ၼႆၶႃႈဝႃႈ ပဵၼ်ဢဵၼ်ႁႅင်း ဢၼ်ႁဝ်းၶႃႈ ၸိုၼ်ႈသေႁဵတ်းဢဝ်ၶႃႈၼေႃႈ။ ယဝ်ႉၵေႃႈ တို့အစွမ်းပကား ၼႆၵေႃႈ ပဵၼ်ဢဵၼ်ႁႅင်းႁဝ်းၵူၺ်းၵေႃႈၶႃႈၼေႃႈ။ ပေႃးဝႃႈတေလႆႈလၢတ်ႈၵေႃႈ ႁဝ်းၶႃႈတေလႆႈလၢတ်ႈဝႃႈ ဢဵၼ်ႁႅင်းလူင်ႁဝ်း ဢၼ်ဢဝ်ဢဵၼ်ႁႅင်းၵၼ်ႉၵူၵ်ႉႁဵတ်း ၼႆၶႃႈၼေႃႈ။ ဢဵၼ်ႁႅင်းလူင်ႁဝ်း ဢၼ်ဢဝ်ဢဵၼ်ႁႅင်းၵၼ်ႉၵူၵ်ႉႁဵတ်း။ ၵၼ်ႉၵူၵ်ႉၼႆႉ ၶဝ်ဝႃႈ ႁဝ်းၸိုၼ်ႈၸႂ်ႁဵတ်းႁႂ်ႈမၼ်းပေႃးယဝ်ႉ ၼႆၶႃႈၼေႃႈ။ ယဝ်ႉၵေႃႈ မီးထႅင်ႈၵေႃႉလီတႆးၵေႃႉၼိုင်ႈ ထၢမ်မႃးၶႃႈ မၼ်းၼင်ႇဝႃႈ ၼႃႈၵႆႇတေၶၼ် ၵႂၢမ်းမၢၼ်ႈပွင်ႇဝႃႈႁိုဝ်ၶႃႈ ၼႆၶႃႈၼေႃႈ။ ၼႃႈၵႆႇတေၶၼ်ၼႆႉၵေႃႈ ၶႂ်ႈဝႃႈ မိူဝ်ႈၵႆႇမၼ်းပႆႇၶၼ် မိူဝ်ႈမိူင်းၸမ်တေလႅင်း မၼ်းပႆႇၶၼ်ၼၼ်ႉၶႃႈၼႃႇၼေႃႈ။ ၵေႃႈတေလႆႈဝႃႈ ကြက်မတူန်ခင် ၼႆၵူၺ်းၶႃႈၼႃႇၼေႃႈ။ ကြက်မတူန်ခင်။ ယဝ်ႉၵေႃႈ သမ်ႉထႅင်ႈတၢင်းတႂ်ႈၼႆႉၵေႃႈ ယဝ်ႉၵေႃႈ ပႃႁႅင်ႈ ႁႃႈႁူၵ်းတူဝ်ၶႃႈလူး သပ်းလႅင်းပၼ်ဢိတ်းၼိုင်ႈၶႃႈ မေႃသွၼ်ႁဝ်း။ ပႃႁႅင်ႈၵေႃႈ ၵႂၢမ်းမၢၼ်ႈၶဝ်တေဝႃႈ ငါးခြောက် ၼႆၶႃႈၼေႃႈ။ ငါးခြောက်။ ႁႃႈႁူၵ်းတူဝ် ငါးခြောက်ကောင် ၼႆၶႃႈၼေႃႈ။ ငါးခြောက်၊ ငါးခြောက်ကောင် ၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈပီႈၼွင်ႉၵေႃႉၼိုင်ႈ သမ်ႉထၢမ်မႃးဝႃႈ ၼမ်ႉၽိတ်ႉၽူး ၵႂၢမ်းမၢၼ်ႈႁွင်ႉဝႃႈႁိုဝ်ၶႃႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈလၢတ်ႈၼႄပီႈၼွင်ႉတႆးႁဝ်းၶႃႈၼေႃႈ။ ၼမ်ႉၽိတ်ႉၽူးၼႆႉ မၼ်းပဵၼ်ၸိုဝ်ႈတႆးႁဝ်းၶႃႈၼေႃႈ၊ မၼ်းဢမ်ႇၸႂ်ႈၸိုဝ်ႈမၢၼ်ႈ ၸိူင်ႉၼႆၶႃႈၼေႃႈ။ ႁဝ်းၶႃႈ ယႃႇပေၵႂႃႇပိၼ်ႇၽႃႇသႃႇၶႃႈ။ မိူၼ်ၼင်ႇၵႂၢမ်းမၢၼ်ႈၶဝ်မၢင်မဵဝ်းၶႃႈၼႃႇၼေႃႈ၊ မိူၼ်ၼင်ႇ မုန့်ဟင်းခါး ၸိူင်ႉၼႆၶႃႈၼေႃႈ၊ ႁဝ်းၶႃႈတေမႃးပိၼ်ႇပဵၼ်ၵႂၢမ်းတႆးႁဝ်း မၼ်းဢမ်ႇလႆႈၶႃႈ။ ႁဝ်းၶႃႈတေလႆႈလၢတ်ႈဝႃႈ မုန့်ဟင်းခါး ၸွမ်းၶဝ်ၵႂႃႇၵူၺ်းၶႃႈၼေႃႈ။ ယွၼ်ႉပိူဝ်ႈၼႆ ၼမ်ႉၽိတ်ႉၽူးႁဝ်းၼႆႉၵေႃႈ ႁဝ်းၵေႃႈယႃႇပေၵႂႃႇပိၼ်ႇၽႃႇသႃႇၵႂၢမ်းမၢၼ်ႈ၊ ႁဝ်းၵေႃႈတေလႆႈဝႃႈ ၼမ်ႉၽိတ်ႉၽူး လၢတ်ႈၸိုဝ်ႈတႆးႁဝ်းၵူၺ်းၶႃႈၼေႃႈ။ ၵူၺ်းၵႃႈ ပေႃးဝႃႈၶႂ်ႈလၢတ်ႈၼႄ မိူၼ်ၼင်ႇလၢႆးႁဵတ်းမၼ်း ပိၼ်ႇပၼ်ၽႃႇသႃႇၽၢႆႇမၢၼ်ႈၶဝ်ၵေႃႈလႆႈၶႃႈၼေႃႈ။ ႁဝ်းၶႃႈတေလႆႈလၢတ်ႈလၢႆးႁဵတ်းမၼ်းၵူၺ်းၶႃႈၼႃႇၼေႃႈ။ မိူၼ်ၼင်ႇဝႃႈ ႁဝ်းၶႃႈဢဝ်မၢၵ်ႇၶိူဝ်သူမ်ႈ ယဝ်ႉၵေႃႈၸီႇၾႆး ယဝ်ႉၵေႃႈၶိုၼ်းမႃးတမ်လေႃး ၽၵ်းမီႇၽိူၵ်ႇ ယဝ်ႉၵေႃႈထူဝ်ႇၼဝ်ႈ မၢၵ်ႇၽိတ်ႉ ၸိူဝ်းၼႆႉၶႃႈၼေႃႈ၊ သႂ်ႇပႃးၽၵ်းၵီႈမိူင်းၵွၵ်ႇ ၸိူဝ်းၼႆႉၶႃႈၼေႃႈ။ ၼႆႉတေႁွင်ႉဝႃႈ ၼမ်ႉၽိတ်ႉၽူး ပဵၼ်မဵဝ်းၼႆႉယဝ်ႉ ၼႆၶႃႈၼႃႇၼေႃႈ။ ဢၼ်ၼႆႉၶႃႈ ထၢင်ႇတေလီလိူဝ်သေပိူၼ်ႈ ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈမႃးတွပ်ႇပၼ်ၵႂၢမ်းထၢမ် ဢၼ်ၵေႃႉႁဝ်းလိၵ်ႈတႆးၶဝ်ထၢမ်မႃး ၸိူဝ်းၼႆႉၶႃႈၼေႃႈ။ သင်ဝႃႈပီႈၼွင်ႉၶဝ် တၢင်ႇတီႈတၢင်ႇလႅၼ်ၶႃႈၼေႃႈ လၢတ်ႈဢမ်ႇမိူၼ်ၶႃႈႁဝ်း တီႈပွင်ႇမၼ်းဢမ်ႇမိူၼ်ၶႃႈႁဝ်း မိူၼ်ၼင်ႇဝႃႈ တီႈတၢင်းမိူင်းႁဝ်းၼႆႉ ႁဝ်းၶႃႈလၢတ်ႈၸိူင်ႉၼႆ တီႈတၢင်းမိူင်းႁဝ်းၼႆႉ ႁဝ်းၶႃႈသမ်ႉလၢတ်ႈၸိူင်ႉၼႆ ၼႆၵေႃႈ ပၼ်မႃးတီႈၶွမ်ႇမႅၼ်ႉ ယဝ်ႉၵေႃႈ ပၼ်တၢင်းႁၼ်ထိုင်မႃးလႆႈယူႇၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈထူပ်းၵၼ်ထႅင်ႈၶႃႈၼေႃႈ။ မႂ်ႇသုင်ၶႃႈ။